ႁဝ်းၶႃႈၵေႃႈလႆႈႁၼ်ၶၢဝ်ႇၶႃႈၼေႃႈ ၼႂ်းၶၢဝ်ႇမိူင်းလွႆၶႃႈၼေႃႈ မီးၶၢဝ်ႇဢွၵ်ႇမႃးဝႃႈ ဝႃႉ UWSA ၼႆၶႃႈၼေႃႈ တုၵ်းယွၼ်း ဢၼ်ပဵၼ်လူင်ပွင်ၸိုင်ႈ မိၼ်းဢွင်ႇလၢႆႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ပၢင်လိူၵ်ႈတင်ႈမိူင်းမၢၼ်ႈၵေႃႈ ယဝ်ႉၵႂႃႇယဝ်ႉၼႆ ဢၼ်ပဵၼ်သိုၵ်းမၢၼ်ႈ မိၼ်းဢွင်ႇလၢႆႇ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၵေႃႈ ထွတ်ႇၶူဝ်းသိုၵ်းမၼ်းသေ သမ်ႉမႃးၼုင်ႈၶူဝ်းၵူၼ်းမိူင်းၶႃႈၼေႃႈ ၼုင်ႈၽႃႈတူင်ႇသေလႄႈ မႃးပဵၼ်လူင်ပွင်ၸိုင်ႈၼႆၶႃႈၼေႃႈ။ ၵႂၢမ်းမၢၼ်ႈႁွင်ႉဝႃႈ ဝန်ကြီးချုပ် ၼႆၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းထႆး ပိူၼ်ႈတေႁွင်ႉဝႃႈ นายก ၼႆၶႃႈၼေႃႈ นายกรัฐมนตรี ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၼႂ်းလူင်ပွင်ၸိုင်ႈၵေႃႈ လႆႈမႃးပဵၼ် ဝန်ကြီးချုပ် လႆႈမႃးပဵၼ် นายก ယဝ်ႉၼႆၶႃႈၼေႃႈ။ ဢၼ်ပဵၼ်ဝႃႉ UWSA ၶဝ်ၵေႃႈ ယၢမ်ႈမိုတ်ႈၵိုဝ်းၵၼ်တင်း ၸွမ်ၸိၵ်းသိုၵ်းမၢၼ်ႈ ၶိင်ႇယိုၼ်ႈမိူဝ်ႈပၢၼ်ၵူႈပွၵ်ႈၶႃႈၼေႃႈ။ ဢၼ်တီႈဢဝ်ဝႃႉလူင်းမႃး လုၵ်ႉတီႈပွတ်းႁွင်ႇ လူင်းမႃးပွတ်းၸၢၼ်းၼႆႉၵေႃႈ ပဵၼ်ၶိင်ႇယိုၼ်ႈၼႆၶႃႈၼေႃႈ။ ၸွမ်သိုၵ်းၶိင်ႇယိုၼ်ႈ ဢဝ်မႃးၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈတိုၵ်းပေႉသိုၵ်းၶုၼ်သႃႇ ပေႃးၼႆၸိုင် မိူင်းတႆးပွတ်းၸၢၼ်းၼႆႉ တေပၼ်ဝႃႉယူႇမူတ်းမူတ်းၼႆၶႃႈၼေႃႈ။ ႁႂ်ႈမႃးတိုၵ်းသိုၵ်းၸွႆႈမၢၼ်ႈၼႆၶႃႈၼေႃႈ။ ၸွမ်းၼင်ႇဝႃႉၶဝ်ယိူင်းဢၢၼ်းဝႆႉ ၸွမ်းၼင်ႇမၢၼ်ႈၶျေႃးၶဝ်ၵေႃႈ ႁႂ်ႈမႃးၸွမ်းတႄႉၶႃႈၼေႃႈ။ ၵမ်းလိုၼ်းသုတ်းမႃးၵေႃႈ ၶုၼ်သႃႇၼႆႉ လႆႈဝၢင်းၶိူင်ႈၵႂႃႇပၼ်မၢၼ်ႈႁေၼႆၵေႃႈ ဢၼ်ပဵၼ်မိူင်းတႆးပွတ်းၸၢၼ်းၵေႃႈ ဝႃႉၶဝ်ၼႅတ်ႈဢဝ်ဢဵၼ်ႁႅင်းတင်းၼမ်တင်းလၢႆၶႃႈၼေႃႈ။ လုၵ်ႉတၢင်းပၢင်သၢင်းလူင်းမႃး မိူဝ်ႈ 1999 ၼႆၶႃႈၼေႃႈ။ မႃးၸွတ်ႇတူဝ်ႈယူႇတီႈတၢင်းၼႃးၵွင်းမူး ပုင်ႇပႃႇၶႅမ် မိူင်းတူၼ် မိူင်းသၢတ်ႇၶႃႈၼေႃႈ။ ယဝ်ႉတၢင်းမႄႈဢေႃးလူင် ၶၢႆးလူင် ၸိူဝ်းၼႆႉၶႃႈၼေႃႈ။ တၢၵ်ႇလႅတ်ႇ ၼမ်ႉၵတ်း ၸိူဝ်းၼႆႉ တၢင်းပၢႆးမႄႈႁွင်ႈသွၼ် ၸိူဝ်းၼႆႉၵေႃႈ ပဵၼ်ဝႃႉၶဝ်ၵႂႃႇမူတ်းၼႆၶႃႈၼေႃႈ။ ဢၼ်ၼႆႉ ဝႃႉၶဝ်ၵေႃႈ လႆႈၽွၼ်းလီတဵမ်တဵမ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈၶုၼ်သႃႇယၢမ်ႈတိုၵ်းၵၢၼ်ႉဝႃႉတႄႉၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈၶုၼ်သႃႇၼႆႉ ၵၢဝ်ႇၺႃးၶေႃႈႁႃ ဢမေႇရိၵၢၼ်ႇ တင်ႈၵႃႈႁူဝ် 2 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈၶုၼ်သႃႇၼႆႉ ပဵၼ်တီႈဝႃႈ ၽူႈၵႃႉယႃႈၽိၼ်ႇၽိူၵ်ႇၼႆၶႃႈၼေႃႈ။ ပဵၼ်ၽူႈၵႃႉယႃႈႁေးရူဝ်ႇဢိၼ်းၼၼ်ႉၶႃႈၼေႃႈ ၶမ်းယႃႈၽိၼ်ႇ။ ဢၼ်ၼၼ်ႉၵေႃႈလွင်ႈၼိုင်ႈ။ ထႅင်ႈလွင်ႈၼိုင်ႈၵေႃႈ မႂ်ႇသုင်ၶႃႈ ၸဝ်ႈသြႃႇၶႃႈ ဝတ်ႉၵႃၶမ်းၶႃႈၼေႃႈ။ ယူႇဝၢၼ်ႈႁိၼ်တႅၵ်ႇ ထိူတ်ႈထႆး ၵဵင်းႁၢႆးၶႃႈၼေႃႈ။ ယိၼ်းၸူမ်းၸဝ်ႈသြႃႇၶႃႈ တီႈၶဝ်ႈမႃးပၼ်ႁႅင်း ၶၢဝ်းယၢမ်းၶမ်ႈၶိုၼ်းလိုၵ်းၼႆၶႃႈၼေႃႈ။ မိူဝ်ႈပၢၼ်ၼၼ်ႉၼႆႉ ဝႃႉလႄႈတင်းၶိင်ႇယုၼ်ႉၶဝ်ၼႆႉၵေႃႈ မီးၽွၼ်းပရယူတ်ႇၸွမ်းၵၼ်ၼႆၶႃႈၼေႃႈ။ ၵမ်းၼႆႉ ထိုင်မႃးပၢၼ်ၼႆႉၼႆၵေႃႈ ဝႃႉၵေႃႈၶႂ်ႈၶိုၼ်းလႆႈမိူင်းတႆးၶႃႈၼေႃႈ။ မိူင်းတႆးပွတ်းႁွင်ႇမႃး ပွတ်းၸၢၼ်းမႃး ၶဝ်ၵေႃႈၶႂ်ႈလႆႈမူတ်းမူတ်းၼႆၶႃႈၼေႃႈ။ ၵေႃႈတုၵ်းယွၼ်းၵႂႃႇတီႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ထႅင်ႈဝႃႈ ႁႂ်ႈဢဝ်ၸွမ်သိုၵ်းၶိင်ႇယုၼ်ႉၼႆႉ ၶိုၼ်ႈမႃးပဵၼ်ၸွမ်ၸိၵ်းသိုၵ်းၶိုၼ်း ႁႂ်ႈယိပ်းသိုၵ်းႁေလႄႈ တေႁူမ်ႈမိုဝ်းၵၼ် တႃႇတေၶဝ်ႈတိုၵ်းမိူင်းရၶႅင်ႇၼႆၶႃႈၼေႃႈ။ ၵူၺ်းၵႃႈ ဝႃႉၼႆႉ ၸွင်ႇတေၶဝ်ႈတိုၵ်းၸွမ်းမၢၼ်ႈမိူင်းရၶႅင်ႇ ဢမ်ႇတိုၵ်းၸွမ်း ဢၼ်ဝႃႈၼၼ်ႉတႄႉ ႁဝ်းၶႃႈၵေႃႈ ပႆႇၸၢင်ႈလၢမ်းလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ တီႈမိူင်းရၶႅင်ႇၼႆႉၼႆၵေႃႈ ဢၼ်ပဵၼ်ရၶႅင်ႇၵေႃႈ သမ်ႉပဵၼ်ၼႂ်းလုၵ်ႈၸုမ်းၶွင် FPNCC ၸဵတ်းၸုမ်းၶႃႈၼေႃႈ။ ၼႂ်းၵႃႈၸဵတ်းၸုမ်းပွတ်းႁွင်ႇၼႆႉ တေမီးၼိုင်ႈ ဝႃႉ UWSA ဢွၼ်ႁူဝ်ၶႃႈၼေႃႈ။ သွင် တေမီးမိူင်းလႃး MNDAA ၶႃႈၼေႃႈ။ NDAA ESS ၼႆၼၼ်ႉၶႃႈၼႃႇ။ သၢမ် တေမီး MNDAA ဢၼ်ပဵၼ်ၵူဝ်းၵၢင်ႉၼေႃႈ။ သီႇ တေမီး SSPP ပႃႇတီႇဝၢၼ်ႈႁႆးၶႃႈၼေႃႈ။ ႁႃႈ တေမီးၶၢင် KIA၊ ႁူၵ်း တေမီးပလွင် TNLA၊ ၸဵတ်း တေမီးရၶႅင်ႇ AA ၼႆၶႃႈၼေႃႈ။ ၼႂ်းၵႃႈၶဝ်ၸဵတ်းၸုမ်းၼၼ်ႉၼႆႉ ယူႇၼႂ်း FPNCC ၸဵတ်းၸုမ်း။ ၼႂ်းၵႃႈ FPNCC ၼၼ်ႉ ဝႃႉပဵၼ်ႁူဝ်ပဝ်ႈမၼ်း ဝႃႉပဵၼ်ၽူႈဢွၼ်ႁူဝ်မၼ်းၼႆၶႃႈၼေႃႈ။ မိူဝ်ႈၵွၼ်ႇၼႆႉ မၼ်းတေမီး UNFC ၼႆၶႃႈၼေႃႈ။ UNFC ၼႆႉ ၶၢင်ၼႆႉပဵၼ်ၽူႈၼမ်းၶႃႈၼေႃႈ။ ဝၢႆးသေ UNFC ဢမ်ႇပဵၼ်ၵၢၼ်ယဝ်ႉၼႆ UNFC ၼႆႉ ၵူၼ်ႇပင်းလူႉလႅဝ်ၵႂႃႇၶႃႈၼေႃႈ။ ပေႃးဝႃႈ ၵူၼ်ႇပင်းလူႉလႅဝ်ၵႂႃႇယဝ်ႉၼႆၵေႃႈ ဢၼ်ပဵၼ် FPNCC ၼႆႉ သမ်ႉၶိုၼ်းၵေႃႇတင်ႈၶိုၼ်ႈမႃးဝၢႆးလင်ၼႆၶႃႈၼေႃႈ။ ၵမ်းၼႆႉၼႆႉ ၼႂ်းၵႃႈၶဝ်ၸဵတ်းၸုမ်းပွတ်းႁွင်ႇၼႆႉၼႆ မိူဝ်ႈလဵဝ်ၼႆႉၵေႃႈ မၼ်းၵေႃႈၶႂ်ႈတႅၵ်ႇပဵၼ်သွင်ၵိူင်း သၢမ်ၵိူင်းၵႂႃႇၶႃႈၼေႃႈ၊ ပဵၼ်သွင်ၵိူင်းသၢမ်ၵိူင်းၵႂႃႇ။ ယွၼ်ႉပိူဝ်ႈသင်လႄႈ ၶဝ်တႅၵ်ႇၵၼ်ၼႆ ယွၼ်ႉပိူဝ်ႈဝႃႈ ႁိမ်တီႈလဵၼ်ႈၵၼ် ႁိမ်ဢႃႇၼႃႇဢမ်းၼၢတ်ႈၵၼ် ႁိမ်တီႈၵဵပ်းၶွၼ်ႇၵၼ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ မိူင်းလႃးၼႆႉတႄႉၵေႃႈ ယူႇၵူၺ်းမၼ်း တဵတ်ႈတဵတ်ႈယဵၼ်ယဵၼ်ၶႃႈၼေႃႈ။ မၢင်ပွၵ်ႈၵေႃႈ သိုၵ်းဝႃႉၶဝ်ၵေႃႈ ပူၼ်ႉပႅၼ်ၶဝ်ႈမႃးၼႃႈတီႈ ၼႂ်းမိူင်းလႃးၶဝ်ၵုမ်းၵမ် ၵေႃႈသိုၵ်းၶဝ်ၵေႃႈ လႆႈထဵင်လႆႈၽိတ်းလႆႈမေႃးၵၼ်ယူႇၽွင်ႈၶႃႈၼေႃႈ။ မိူဝ်ႈပူၼ်ႉမႃး 2-3 ပီ 4 ပီၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတင်း ဢၼ်ပဵၼ် MNDAA ၶႃႈၼေႃႈ။ MNDAA ၼႆႉ သိုၵ်းၵူဝ်းၵၢင်ႉလႄႈ သိုၵ်းဝႃႉၶႃႈၼေႃႈ။ သိုၵ်းၵူဝ်းၵၢင်ႉလႄႈ သိုၵ်းဝႃႉၼႆႉၵေႃႈ ဢမ်ႇမီးလွင်ႈၽိတ်းၽႅၵ်ႇတႅၵ်ႇမေႃးသင်ၵၼ်ၼင်ႇၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ် သိုၵ်းၵူဝ်းၵၢင်ႉ MNDAA ၼႆႉၵေႃႈ မိူဝ်ႈၵူႈပွၵ်ႈမၼ်းတေမီး သိုၵ်းၵူဝ်းၵၢင်ႉ ဢၼ်ပဵၼ်ပျီႇတူႉၸိတ်ႉမၢၼ်ႈၶႃႈၼေႃႈ၊ ဢၼ်ပဵၼ်လုၵ်ႈၼွင်ႉၽိူင်ၵျႃးသိၼ်ႇၼၼ်ႉၶႃႈၼႃႇ၊ ၽိူင်ၵျႃးသိူင်းၼၼ်ႉ ၶိုၼ်းႁၵ်းလင်ၽိူင်ၵျႃးသိူင်းႁေလႄႈ ႁဵတ်းပဵၼ်ပျီႇတူႉၸိတ်ႉၵႂႃႇၶႃႈၼေႃႈ။ ၵမ်းၼႆႉၼႆ ၽိူင်ၵျႃးသိူင်းၼႆႉၵေႃႈ ၶဝ်ၵေႃႈယူႇၼႂ်းထိူၼ်ႇၶႃႈၼေႃႈ၊ လၵ်ႉႁွမ်ဢဵၼ်ႁွမ်ႁႅင်းဝႆႉ တႃႇတေၶဝ်ႈတိုၵ်းသိမ်းၶိုၼ်း ဝဵင်းလဝ်ႉၵၢႆႇၶႃႈၼေႃႈ၊ ဝဵင်းလဝ်ႉၵၢႆႇ ဢၼ်ပဵၼ် BGF မၢၼ်ႈၶႃႈၼေႃႈ၊ ဢၼ်ပဵၼ်ပျီႇတူႉၸိတ်ႉမၢၼ်ႈၶႃႈၼေႃႈ။ ၵူၺ်းၵႃႈ မၼ်းပဵၼ်သိုၵ်းၵူဝ်းၵၢင်ႉ ၵႂႃႇယွမ်းႁဵတ်းပျီႇတူႉၸိတ်ႉၶွင်မၢၼ်ႈၼၼ်ႉၼႃႇ၊ လၵ်ႉႁွမ်ဢဵၼ်ႁွမ်ႁႅင်း ယူႇဝႆႉၼႂ်းထိူၼ်ႇၶႃႈၼေႃႈ။ ယဝ်ႉၵေႃႈ ဢဵၼ်ႁႅင်းၶဝ် ယႂ်ႇမႃးၼမ်မႃး ယႂ်ႇမႃးၼမ်မႃး။ ၵမ်းၼႆႉ တၢင်းမိူင်းၶႄႇၵေႃႈ သမ်ႉၺႃးၶႄႇၶေႃးသႅၼ်ႇတိူဝ်ႇ ယွၵ်ႇလႅၼ်ၵိၼ်ငိုၼ်းၶဝ်ၼႆလႄႈ ၼင်ႇႁိုဝ်ပေႃးတေၵႂၢတ်ႇလၢင်ႉပႅတ်ႈလႆႈ ၸုမ်းၵႅင်ႉၶေႃးသႅၼ်ႇတိူဝ်ႇၼၼ်ႉၼႆၵေႃႈ ၶႄႇၵေႃႈမႃးပၼ်ႁႅင်းၵူဝ်းၵၢင်ႉ ၶဝ်ႈသိမ်းပႅတ်ႈ ၸုမ်းၶႄႇယွၵ်ႇလႅၼ်ၵျႃးၽႅၼ်ႉ ဢၼ်ပဵၼ်ပျီႇတူႉၸိတ်ႉၶွင်ၵူဝ်းၵၢင်ႉၼၼ်ႉၶႃႈၼေႃႈ။ ၶႄႇၵေႃႈပၼ်ဢဵၼ်ပၼ်ႁႅင်း ၵွင်ႈၵၢင်ႇလၢၵ်ႈၼၢၵ်ႈလႄႈ ငိုၼ်းတွင်း မႃးတင်းၼမ်ၶႃႈၼေႃႈ။ ၽိူဝ်ႇဝႃႈသိမ်းပႅတ်ႈယဝ်ႉၼႆၵေႃႈ ဢၼ်ၶဝ်သိမ်းၼႆႉ တေမီးယူႇသၢမ်ၸုမ်းၶႃႈၼေႃႈ၊ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းပလွင် TNLA လႄႈ သိုၵ်းရၶႅင်ႇ AA ၶႃႈၼေႃႈ။ ယဝ်ႉၵေႃႈ ဝႃႉၵေႃႈ မီးသုၼ်ႇပႃးၼႆၶႃႈၼေႃႈ။ ဝႃႉၼႆႉၵေႃႈ ၶၢႆၵွင်ႈၵၢင်ႇလၢၵ်ႈၼၢၵ်ႈပၼ် သၢမ်ၸုမ်းပီႈၼွင်ႉပွတ်းႁွင်ႇၼႆႉ ၵေႃႈၶၢႆပၼ်ပႃးၵွင်ႈ SSPP ၶဝ် ၶၢင်ၶဝ် ၸိူဝ်းၼႆႉၶႃႈၼေႃႈ။ ဝႃႉၼႆႉၵေႃႈ လႆႈၽွၼ်းလီၼမ်တႄႉတႄႉၼႆၶႃႈၼေႃႈ၊ ဢၼ်ပဵၼ်ပၢင်တိုၵ်းၵႂႃႇၼႆၶႃႈၼေႃႈ။ ဝႃႉၼႆႉၵေႃႈ လႆႈၽွၼ်းလီၼမ် လႆႈၶၢႆၵွင်ႈၵၢင်ႇလၢၵ်ႈၼၢၵ်ႈ ယဝ်ႉၵေႃႈ ၵမ်းၼႆႉ မိူဝ်ႈဝႃႈ SSPP လူဝ်ႇဢဝ်ဢဵၼ်ႁႅင်း မႃးတိုၵ်း RCSS ဢဵၼ်ႁႅင်း SSPP ပေႃးၼႆၵေႃႈ သမ်ႉၶိုၼ်းႁွင်ႉဢဝ်ဝႃႉ UWSA ၶဝ်ႈမႃးၸွႆႈၶႃႈၼေႃႈ။ ပေႃးဝႃႈ ဝႃႉ UWSA ၶဝ်ႈမႃးၸွႆႈယဝ်ႉၼႆ မိူဝ်ႈလဵဝ်ၼႆႉ SSPP ၶဝ်ၵေႃႈဝႃႈ ပၢင်တိုၵ်းႁဝ်း တႆးတေႃႇတႆးၼႆႉ ယဝ်ႉၵႂႃႇယဝ်ႉ၊ ပၢင်တိုၵ်း RCSS ၼႆႉ ယဝ်ႉၵႂႃႇယဝ်ႉ၊ ႁႂ်ႈ UWSA ၼႆႉ ထွႆမိူဝ်းၶိုၼ်းပၢင်သၢင်းၼႆ။ ၶဝ်ဝႃႈ ႁဝ်းဢမ်ႇထွႆမိူဝ်းယဝ်ႉ၊ ၵူၼ်းႁဝ်းမႃးတၢႆၼမ်ၼႃႇယဝ်ႉၼႆ၊ ႁဝ်းလႆႈဢဝ်ၼိူဝ်ႉဢဝ်လိူတ်ႈႁေလႅၵ်ႈမႃးၼႆ၊ ယႃႇပေဝႃႈထွႆမိူဝ်းၶႃႈၼေႃႈ၊ ၶဝ်သမ်ႉၶိုၼ်းၽိူမ်ႉထႅမ်ဢဵၼ်ႁႅင်းၶဝ်ႈမႃးထႅင်ႈ။ မိူၼ်ၸိူင်ႉၼင်ႇ ဝဵင်းတၢင်ႉယၢၼ်းၼႆႉ ဝဵင်းတၢင်ႉယၢၼ်းၼႆႉ မိူဝ်ႈလဵဝ်ၼႆႉ UWSA ၶဝ်ႁုပ်ႈသိမ်းလႄႈ ၵုမ်းၵမ်လႆႈယဝ်ႉၶႃႈ။ ယဝ်ႉၵေႃႈ SSPP ၵေႃႈ ၵႂႃႇၵဵပ်းသိုၵ်းဢမ်ႇလႆႈ၊ ၵႂႃႇၵဵပ်းၶဝ်ႈၵဵပ်းငိုၼ်းဢမ်ႇလႆႈ၊ ၵႂႃႇၵဵပ်းၶွၼ်ႇဢမ်ႇလႆႈၶႃႈၼေႃႈ။ ၸွင်ႇမၼ်းလီႁႃႉၼႆ ပေႃးဢဝ်ၶႃႈဝႃႈတႄႉ လီယူႇၶႃႈၼေႃႈ။ ႁဵတ်းလႄႈမၼ်းလီၼႆ SSPP ၵဵပ်းၶဝ်ႈၵဵပ်းငိုၼ်းမႃး ၶၢဝ်းတၢင်း 50-60 ပီၼႆႉ ဢမ်ႇႁၼ်ႁဵတ်းပၼ်ၽွၼ်းလီသင် ပီႈၼွင်ႉၵူၼ်းမိူင်းႁဝ်းၶႃႈၶႃႈၼေႃႈ။ ဢဝ်ၵူၼ်းမိူင်း ပေႃႈၼွင်ႉမႄႈပီႈၼွင်ႉႁဝ်းၶႃႈ တူၵ်းၼမ်ႉႁူၼမ်ႉတႃၵူၺ်းၶႃႈၼေႃႈ။ ဢၼ်တီႈမၼ်းလူဝ်ႇႁဵတ်း မၼ်းသမ်ႉဢမ်ႇႁဵတ်းၼႃႇ၊ SSPP ၼႆႉသမ်ႉ တီႈဢၼ်မၼ်းလူဝ်ႇႁဵတ်း မၼ်းသမ်ႉႁဵတ်းဢႃႈ၊ ဢၼ်တီႈမၼ်းလူဝ်ႇႁဵတ်း သမ်ႉႁဵတ်းၼႆႉ ပဵၼ်သင်ၼႆ SSPP ၼႆႉၼေႃႈ။ တီႈဢၼ်မၼ်းလူဝ်ႇႁဵတ်း ဢၼ်မၼ်းလီႁဵတ်း မၼ်းသမ်ႉႁဵတ်းၼႆႉ လူဝ်ႇလႆႈၽွမ်ႉႁူမ်ႈၵၼ်တင်း RCSS ၶႃႈၼေႃႈ။ ၵႅတ်ႇၶႄႁႄႉၵင်ႈ ဢဝ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း၊ ၵႅတ်ႇၶႄႁႄႉၵင်ႈ ၽႅၼ်ႇလိၼ်ၸိူဝ်ႉၸၢတ်ႈၸိုင်ႈတႆးႁဝ်း၊ ဢၼ်ၼႆႉမၼ်းလူဝ်ႇႁဵတ်းၼႃႇၼႃႇ၊ ၵူၺ်းၵႃႈမၼ်းသမ်ႉဢမ်ႇႁဵတ်းၶႃႈၼေႃႈ SSPP ၼႆႉၶႃႈၼႃႇ။ ၵမ်းၼႆႉ ဢၼ်မၼ်းဢမ်ႇလူဝ်ႇႁဵတ်း မၼ်းသမ်ႉႁဵတ်းၼႆႉ ပဵၼ်ဢီႈသင်။ ဢၼ်မၼ်းဢမ်ႇလူဝ်ႇႁဵတ်းၼႆႉ ယႃႇပေၵႂႃႇႁူမ်ႈႁွမ်းပိူၼ်ႈသေ မႃးတဵၵ်းတဵင်ပေႉၵိၼ် လူလၢႆႁႅမ်တၢႆၵူၼ်းမိူင်းတႆးႁဝ်း၊ ဢၼ်ၼႆႉမၼ်းဢမ်ႇလူဝ်ႇႁဵတ်း။ ၵူၺ်းၵႃႈမၼ်းသမ်ႉႁဵတ်းၶႃႈၼေႃႈ၊ သမ်ႉၵႂႃႇႁွင်ႉဢဝ်ပိူၼ်ႈ ၵႂႃႇပၢင်းဢဝ်ပိူၼ်ႈမႃးတိုၵ်း RCSS ၼႃႇ၊ လိုပ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇ ထွၼ်သဝ်ႁိူၼ်းသူၵႂႃႇလႄႈ ပေႃးသူၸွႆႈၶူဝ်းလၢႆးၼႆႉ လိုပ်ႈပီႈၼွင်ႉတႆးႁဝ်းၶႃႈ တင်းၼမ်တင်းလၢႆ ၵမ်ႈၽွင်ႈၵေႃႈ ပၢႆႈမႃးယူႇပွတ်းၸၢၼ်း ၵမ်ႈၽွင်ႈၵေႃႈ ပၢႆႈၶဝ်ႈမႃးယူႇထႆးၵၼ်ၼေႃႈ။ ဢၼ်ၼႆႉ မၼ်းဢမ်ႇလီႁဵတ်း မၼ်းသမ်ႉႁဵတ်းၶႃႈၼေႃႈ။ ဢၼ်ၼႆႉ ပဵၼ် SSPP ၶႃႈၼေႃႈ။ ၵမ်းၼႆႉ သမ်ႉၵႂႃႇၶဝ်ႈတၢင်းၽႂ်ၼႆ ၵႂႃႇၶဝ်ႈတၢင်းဝႃႉ UWSA ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဝႃႉ UWSA ၼႆႉ တုၵ်းယွၼ်းၵႂႃႇတီႈမၢၼ်ႈဝႃႈ ႁႂ်ႈၸွမ်သိုၵ်းမၢၼ်ႈ ၶဵင်ႇၺုၼ်ႉၼႆႉ ၶိုၼ်ႈမႃးပဵၼ်ၸွမ်သိုၵ်း သိုၵ်းႁေလႄႈ တႃႇတေႁူမ်ႈႁွမ်းမိုဝ်းၵၼ်သေ ၶဝ်ႈတိုၵ်းမိူင်းရၶႅင်ႇ ၼႆၶႃႈၼေႃႈ။ ပေႃးတိုၵ်းမိူင်းရၶႅင်ႇၼႆ ပွင်ႇဝႃႈ ဝႃႉ UWSA ၼၼ်ႉ ႁၵ်းလင်ရၶႅင်ႇၶႃႈၼေႃႈ။ ယဝ်ႉၵေႃႈ ႁၵ်းလင်ၼႂ်းၸုမ်း FPNCC ၸဵတ်းၸုမ်း ၶဝ်ၼင်ႇၵၼ် ၶိုၼ်းႁၵ်းလင်ၵၼ်ၶႃႈၼေႃႈ။ ယဝ်ႉၵေႃႈ ဝႃႉၼႆႉ တေလႆႈၽွၼ်းလီၸိူင်ႉႁိုဝ်ၼႆၶႃႈၼေႃႈ။ ဝႃႉၼႆႉ တေလႆႈၽွၼ်းလီ ပေႃးဝႃႈမၼ်းတိုၵ်းပေႉရၶႅင်ႇၵႂႃႇၼႆၼေႃႈ မၼ်းၵေႃႈတေလႆႈပႂ်ႉတေႃႇၵႅတ်ႉၶွင်မိူင်းၶႄႇၶႃႈၼေႃႈ။ ဝႃႈၼင်ႇႁိုဝ် တေႃႇၵႅတ်ႉမိူင်းၶႄႇ ပေႃးတေလွတ်ႈၽေး ပေႃးတေဢမ်ႇမီးၸုမ်းၵေႃႇၵၢၼ်ႁၢႆႉ မႃးဝၢင်းရပိူတ်ႇသႂ်ႇတေႃႇၵႅတ်ႉၼၼ်ႉၶႃႈၼႃႇ။ ယဝ်ႉၵေႃႈ မၼ်းၵေႃႈတေလႆႈၵိၼ်ၶွၼ်ႇမၼ်းၵႃႈၼႆႉထႅင်ႈ၊ ၶႄႇၵေႃႈတေလႆႈပၼ်ငိုၼ်းမၼ်း ၵႃႈမၼ်းလုမ်းလႃးတေႃႇၵႅတ်ႉထႅင်ႈၼႆ မၼ်းၵေႃႈတေလႆႈၼႃႈလႆႈတႃတီႈၶႄႇထႅင်ႈၶႃႈၼေႃႈ။ ယဝ်ႉၵေႃႈ မၢၼ်ႈၵေႃႈ တိုၵ်းရၶႅင်ႇဢမ်ႇပေႉၶႃႈၼေႃႈ၊ တိုၵ်းရၶႅင်ႇၼႆႉဢမ်ႇပေႉၵေႃႈ ၶႂ်ႈဢဝ် ဢၼ်ပဵၼ် UWSA ၼႆႉ ၵႂႃႇၸွႆႈမၼ်းၶႃႈၼေႃႈ၊ ၵႂႃႇၸွႆႈတိုၵ်း။ ပေႃးဢဝ် UWSA ၵႂႃႇၸွႆႈတိုၵ်းၼႆ မၢၼ်ႈတင်း UWSA သွင်ၸုမ်းၼႆႉ ရၶႅင်ႇၼႆႉ တေၵႂႃႇၶႃႈၼႃႇ။ ဢဵၼ်ႁႅင်းရၶႅင်ႇၼႆႉ တေဢမ်ႇၵမ်ႈၼမ်လႆႈ ၶွင်သိုၵ်းဝႃႉလႄႈ တင်းသိုၵ်းမၢၼ်ႈ သွင်ၸုမ်းႁူမ်ႈၵၼ်ၶႃႈၼေႃႈ။ ယဝ်ႉၵေႃႈ မၢၼ်ႈၼႆႉၵေႃႈ တေၶႂ်ႈႁဵတ်းႁႂ်ႈ ဝႃႉ UWSA လႄႈတင်း ရၶႅင်ႇ AA ၼႆႉ တႅၵ်ႇၶေႃးၵၼ်ထႅင်ႈၼႆၶႃႈၼေႃႈ။ ၵူၺ်းၵႃႈ ဝႃႉ UWSA ၼႆႉ သင်ၸိူဝ်ႉဝႃႈ မၼ်းႁၼ်ပုၼ်ႈသုၼ်ႇတူဝ်မၼ်းၶႃႈၼေႃႈ၊ မၼ်းဢဝ်ဢူဝ်းၵၢတ်ႇတိုဝ်ႉတၢင်းၼႆႉ ၶဝ်ႈတိုၵ်းရၶႅင်ႇၼႆၵေႃႈ မၼ်းၵေႃႈတေလႆႈၽွၼ်းလီၶႃႈၼေႃႈ၊ မၼ်းၵေႃႈတေလႆႈၽွၼ်းလီ။ ၵူၺ်းၵႃႈ ရၶႅင်ႇၶဝ်ၼႆႉၵေႃႈ တေလႆႈၽွၼ်းႁၢႆႉၶႃႈၼေႃႈ၊ တေလႆႈၽွၼ်းႁၢႆႉ။ မၢၼ်ႈၼႆႉ တေၶိုၼ်းဢဝ် ၼိူဝ်ႉမူၶူဝ်မၼ်းမူ မၼ်းမူၶူဝ်ၼိူဝ်ႉမူ မိူၼ်မိူဝ်ႈပၢၼ်ၸဝ်ႈၶုၼ်သႃႇၶႃႈၼေႃႈ။ မိူဝ်ႈပၢၼ်ၸဝ်ႈၶုၼ်သႃႇၼႆႉ မၢၼ်ႈၼႆႉ မႃးတိုၵ်းၸဝ်ႈၶုၼ်သႃႇ ဢမ်ႇပေႉလႆႈၶႃႈၼေႃႈ၊ သမ်ႉၶိုၼ်းၵႂႃႇႁွင်ႉဝႃႉ မႃးတိုၵ်းၸဝ်ႈၶုၼ်သႃႇၼႆ မၢၼ်ႈၼႆႉၵေႃႈ သပၢႆးၶႃႈၼေႃႈ၊ သပၢႆး။ ၵူၺ်းၵႃႈ ဝႃႉၵေႃႈ သမ်ႉမႃးတၢႆတႄႉ ယဝ်ႉၵေႃႈ ၶဝ်ၵေႃႈလႆႈပိုၼ်ႉတီႈၵႂႃႇတႄႉၶႃႈၼေႃႈ။ သင်ၸိူဝ်ႉဝႃႈ မၢၼ်ႈၼႆႉ ဢဝ်ၵမ်ႁူဝ်ဝႃႉလႄႈ တင်းရၶႅင်ႇ လေႃႇၵၼ် ပေႃးၼႆၸိုင် မၢၼ်ႈၼႆႉၵေႃႈ တေလႆႈၽွၼ်းလီထႅင်ႈၶႃႈ။ မၼ်းပေႃးလႆႈယိုဝ်း ၵွင်ႈၵၢင်ႇလၢၵ်ႈၼၢၵ်ႈ ႁႂ်ႈႁဵတ်းႁႂ်ႈရၶႅင်ႇၼႆႉ လူႉလႅဝ်ၵႂႃႇ။ ယဝ်ႉၵေႃႈ တင်းဝႃႉလႄႈ တင်းမၢၼ်ႈၼႆႉ ဢုပ်ႇၵၼ် ႁူႉပွင်ႇလွင်ႈၵၼ်လီၼႆလႄႈ ၶႃၵေႃႈ တေဢမ်ႇႁဵတ်းသင်တီႈၵၼ်ႁေ မႅင်ႇၵၼ်တူင်ႉၼိုင်ၵႂႃႇ ႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼႆႉ ဝႃႉၼႆႉၵေႃႈ တေလႆႈၼႃႈတီႈၽိူမ်ႉမႃးထႅင်ႈၶႃႈၼေႃႈ။ မၼ်းတေလႆႈၼႃႈတီႈ မိူင်းတႆးပွတ်းႁွင်ႇ မိူင်းရၶႅင်ႇထႅင်ႈၶႃႈၼေႃႈ။ ယဝ်ႉၵေႃႈ ဢမ်ႇၵႃး မိူၼ်ၸိူင်ႉၼင်ႇ မိူင်းတႆးပွတ်းၸၢၼ်း တႆးပွတ်းႁွင်ႇၼႆႉ မၼ်းၵေႃႈမႃးတတ်းၶၼ်ၵၢင်မၼ်းၼေႃႈၶႃႈၼေႃႈ။ ႁဝ်းၶႃႈတေလႆႈႁၼ် မိူဝ်ႈပူၼ်ႉမႃးလၢႆလၢႆဝၼ်းၼႆႉ ဝႃႉၶဝ်ၼႆႉ ထႅမ်ဢဵၼ်ႁႅင်းသိုၵ်း မိူဝ်းၵၢင်တၢင်းပွတ်းႁွင်ႇ တၢင်းယၢၼ်းမိူင်းၼွင်ၼႆႉ ၼမ်ၼႃႇၼႆၶႃႈၼႃႇ။ ယွၼ်ႉပိူဝ်ႈသင်လႄႈ ဝႃႉၶဝ်ထႅမ်ဢဵၼ်ႁႅင်း မိူဝ်းၵႂႃႇတၢင်းမိူင်းၼွင် တၢင်းယၢၼ်းလႃႇ ပေႃးၼႆၸိုင် ၶဝ်ၶႂ်ႈတတ်းတၢင်း RCSS လႄႈ SSPP ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူဝ် RCSS လႄႈ SSPP ၶဝ်ႁူမ်ႈႁွမ်းပဵၼ်ဢၼ်လဵဝ်ၵၼ်လႄႈ ဝႃႉတေမိူဝ်းၶႅၼ်ၵၢင်မၼ်းပႅတ်ႈၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈလႄႈ တင်းၸဝ်ႈသိုၵ်းၸၢႆးသူႉ လူမ်းလူင်ၶဝ်ၶႃႈၼေႃႈ ၵႂႃႇႁူပ်ႉဢုပ်ႇၵၼ် တီႈမိူဝ်ႈပွႆးတၢင်ႇထီး ၵွင်းမူးၵုၼ်ႁဵင်ၼၼ်ႉၶႃႈၼႃႇ။ ၶဝ်မႃးၵိၼ်ၵျေႃႇလေႃႇၵွၵ်းၵၼ်ၶႃႈၼေႃႈ၊ မႃးၵိၼ်ၶဝ်ႈႁူမ်ႈမူႇၵၼ်တီႈၼႆႈ ဝႃႉၶဝ်ႁၼ်ၶႃႈၼေႃႈ၊ ဝႃႉၶဝ်ႁၼ်ၼေႃႈ၊ ဝႃႉၶဝ်ၼႆႉ ဢမ်ႇႁၢၼ်ႉၸႂ်သေဢိတ်းၶႃႈၼေႃႈ။ ဝႃႉၶဝ်ၼႆႉ ၽိတ်းၸႂ်ၵႃႈဝႃႈၵႃႈပဵၼ်ၶႃႈ ဝႃႈၼႆၼႃႇ။ ယွၼ်ႉပိူဝ်ႈသင်လႄႈ ဝႃႉၶဝ်ၽိတ်းၸႂ်ၼႆ ယွၼ်ႉပိူဝ်ႈဝႃႈ ၵူဝ်တႆးသွင်ၸုမ်းၼႆႉ ၽွမ်ႉၵၼ်ၼႆဝႃႈၼႃႇ။ ႁဝ်းၶႃႈယိၼ်းမႃး ၶၢဝ်ႇဝူင်းၼႂ်းၶႃႈၼေႃႈ၊ ၶၢဝ်ႇဝူင်းၼႂ်းၶွင်ဝႃႉၼႆႉဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းလႄႈ တင်းၸဝ်ႈသိုၵ်းၸၢႆးသူႉၶဝ် ပွတ်းႁွင်ႇၼႆႉ ၵႂႃႇၵိၼ်ၶဝ်ႈႁူမ်ႈမူႇၵၼ် တင်းၵႃလိၵုၼ်ႁဵင်ၼႆႉ ဝႃႉၼႆႉ ၽိတ်းၸႂ်ပေႉၸႂ်ၼႆၶႃႈၼႃႇ။ ယွၼ်ႉၼၼ်လႄႈ ဝႃႉၼႆႉ ဢမ်ႇႁၢၼ်ႉၸႂ်သေဢိတ်း၊ ဝႃႉၼႆႉ ၸႂ်လမ်ၼႃႇၼႆၶႃႈဝႃႈ။ ၵူဝ် SSPP တင်း RCSS ၼႆႉ မႃးႁူမ်ႈပဵၼ်ဢၼ်လဵဝ်ၵၼ်ၼႆၶႃႈဝႃႈၼႃႇ။ ပေႃးၶဝ်ႁူမ်ႈပဵၼ်ဢၼ်လဵဝ်ၵၼ်ယဝ်ႉၼႆ ဢဵၼ်ႁႅင်းတႆးႁဝ်းၼႆႉ မၼ်းတေယႂ်ႇဢဝ်ၶႃႈၼႃႇ။ ပေႃးဢဵၼ်ႁႅင်းတႆးႁဝ်းယႂ်ႇၼႆ ဝႃႉမၼ်းတေၶႂ်ႈလႆႈမိူင်းတႆး ၶႂ်ႈတတ်းမႆႉတတ်းတွၵ်ႇ ၶႂ်ႈၶုတ်းထၢၼ်ႇႁိၼ် ၵူႈၸိူဝ်ႉၵူႈမဵဝ်းၼႆႉ မၼ်းတေဢမ်ႇၸၢင်ႈႁဵတ်းလွတ်ႈလွတ်ႈလႅဝ်းလႅဝ်းယဝ်ႉ၊ မၼ်းတေၵႂႃႇပဵၼ်ၵၢင်ပႃၶမ်ၶေႃးမၼ်းၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ မၼ်းၵေႃႈဢမ်ႇၶႂ်ႈႁႂ်ႈ တႆးသွင်ၸုမ်းၼႆႉ ၽွမ်ႉၵၼ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းတေၶဝ်ႈၵႄႈၶဝ်ႈၵၢင်ႁေ ၸွမ်းယႃႉ ၸွမ်းသေႇ ၸွမ်းတဝ်ၶႃႈၼေႃႈ။ ၵူၺ်းၼႃႇ SSPP ၸွင်ႇတေပွင်ႇၸႂ်ၶႃႈၼေႃႈ၊ RCSS ၸွင်ႇတေပွင်ႇၸႂ် ဝႃႈၼၼ် ႁဝ်းၶႃႈတေလႆႈပႂ်ႉတူၺ်းၶႃႈၼေႃႈ။ ပေႃးဝႃႈၶဝ်ၸဝ်ႈဢမ်ႇၽွမ်ႉႁူမ်ႈပဵၼ်ဢၼ်လဵဝ်ၵၼ်လႆႈ ပေႃးၼႆၸိုင် ဢဝ်ၼႂ်းၵႃႈၶၢဝ်းယၢဝ်းၼႆႉ တႆးႁဝ်းၶႃႈၼႆႉ ၵွႆးယူႇၵွႆးႁၢႆ ၵွႆးယူႇၵွႆးႁၢႆၵႂႃႇတိၵ်းတိၵ်းၵူၺ်း။ ထႅင်ႈဢိတ်းၼိုင်ႈမႃး ၽၢႆႇၵၢၼ်သိုၵ်းႁဝ်းၵေႃႈ ဢဵၼ်ႁႅင်းဢူၼ်ႈမႃး၊ ပေႃးသိုၵ်းႁဝ်းဢဵၼ်ႁႅင်းဢူၼ်ႈၼႆ ဢမ်ႇမီးသင်တႃႇတေၵႂႃႇတေႃႇလွင်းပိူၼ်ႈၶႃႈၼေႃႈ။ ၽၢႆႇၵၢၼ်မိူင်းၼႆႉ ၵႂၢမ်းမၼ်းၶႂ်ႈၶႅၼ်ႇၶႃႈ လၢတ်ႈၵႂၢမ်းၶႄႇ ၵႂၢမ်းဢင်းၵိတ်ႉ ပေႃးလႅဝ်လႅတ်းဢွၵ်ႇဝႆႉၵေႃႈ ဢမ်ႇၸၢင်ႈႁိႁိုဝ်ပိူၼ်ႈ ဢမ်ႇပေႉပိူၼ်ႈလႆႈ ဢမ်ႇပေႉဢႃႇၼႃႇၵွင်ႈၶႃႈၼေႃႈ။ ႁဝ်းၶႃႈတူၺ်း ဢွင်ႇသၢၼ်းသူႉၵျီႇၼႆႉၶႃႈလႄႈ ၽၢႆႇၵၢၼ်မိူင်းမၼ်းၶႅၼ်ႇမွၵ်ႈၵႃႈႁိုဝ်။ ယဝ်ႉၵေႃႈ တၢင်း UN ၸၢတ်ႈၸိုင်ႈလုမ်ႈၾႃႉၼႆႉ ပိူၼ်ႈၵေႃႈႁၼ်လီမၼ်းပေႉၸႂ်။ ထိုင်တီႈၵမ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ မႃးယိုတ်းမိူင်းဢဝ် ဢွင်ႇသၢၼ်းသူႉၵျီႇ ယဵတ်ႈၶွၵ်ႈဢဝ်ၼႆ ၸွင်ႇဢွင်ႇသၢၼ်းသူႉၵျီႇၼႆႉ ပေႉသိုၵ်းမၢၼ်ႈလႆႈ၊ ၸွင်ႇဢွင်ႇသၢၼ်းသူႉၵျီႇၼႆႉ ပေႉပၢႆၵွင်ႈ K3 K4 လႆႈ၊ မၼ်းၵေႃႈဢမ်ႇပေႉၶႃႈၼေႃႈ။ ၵႃႈမၼ်းၶႂ်ႈၶႅၼ်ႇ ၵၢၼ်ဝၢၼ်ႈၵၢၼ်မိူင်းၼႆႉၶႃႈၼႃႇ။ ပေႃးဝႃႈဢမ်ႇမီးဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈၼႂ်းမိုဝ်းဝႆႉၼႆ မၼ်းပေႉပိူၼ်ႈၶႃႈၼေႃႈ။ ဢၼ်တေပေႉပိူၼ်ႈၼႆႉ ပေႃးႁဝ်းမီးဢဵၼ်ႁႅင်းၵွင်ႈ ဢဵၼ်ႁႅင်းသိုၵ်း ၶိူင်ႈၶမ်ႉ တဵမ်ထူၼ်ႈဝႃႈၼႆၸိုင် ဢၼ်ၼၼ်ႉၶႃႈ ပိူၼ်ႈၵူဝ်ၼႃႇၶႃႈၼေႃႈ၊ ပိူၼ်ႈၵူဝ်ၼႃႇ။ မိူၼ်ၸိူင်ႉၼင်ႇဝႃႉၶဝ်ၼႆႉ ဢဵၼ်ႁႅင်းၵွင်ႈ ဢဵၼ်ႁႅင်းငိုၼ်းၶႃႈၼေႃႈ၊ ဢဵၼ်ႁႅင်းၵူၼ်းပိူၼ်ႈၽွမ်ႉဝႆႉတႃႇသေႇ မိူဝ်ႈလဵဝ်ၼႆႉၶႃႈၼႃႇ၊ ပိူၼ်ႈၽွမ်ႉယဝ်ႉ။ လွၵ်းလၢႆးႁႃငိုၼ်းပိူၼ်ႈၵေႃႈ လႆႈၵူႈၽၢႆႇၵူႈတၢင်း။ ပိူၼ်ႈၶုတ်းထၢၼ်ႇႁိၼ် ၶၢႆၶဝ်ႈမိူင်းၶႄႇ ၶုတ်းရႄႉလႄႈဢိူတ်ႉၶႃႈၼေႃႈ၊ ၶုတ်းႁႄႈ ၶုတ်းၽွႆ ၶုတ်းငိုၼ်း ၶုတ်းၶမ်း တင်းတႃႈၶီႈလဵၵ်း ၵဵင်းတုင် ၸိူဝ်းၼႆႉၶႃႈၼေႃႈ။ ယွမ်းၵႃႈ ၽုၵ်ႇယၢင်ၽႃးရႃး ၽုၵ်ႇၶဝ်ႈၶႄႇ ၶဝ်ႈၵၢပ်ႇ ၶၢႆၶဝ်ႈမိူင်းၶႄႇၶႃႈၼေႃႈ။ ယွမ်းၵႃႈ ပိုတ်ႇဝွၼ်ႇၶႃႇသီႇၼူဝ်ႇၶႃႈၼေႃႈ။ မိူဝ်ႈၶေႃးသႅၼ်ႇတိူဝ်ႇၼႆႉ ၸိုဝ်ႈသဵင်မၼ်းပႆႇလူႉ ဢဝ်တီႈပၢင်သၢင်းၼႆႉ ၼမ်မၼ်းၼမ် ၸုမ်းၵႅင်ႉၶေႃးသႅၼ်ႇတိူဝ်ႇၼႆႉၼႃႇ။ ဝႃႉၶဝ်ၼႆႉ လႆႈငိုၼ်းၸၢၵ်ႇၸိူဝ်းၼႆႉၶႃႈၼႃႇ၊ ၵႃႈယႃႈၵႃႈၽိၼ်ႇၸိူဝ်းၼႆႉၵေႃႈပႃးၶႃႈၼေႃႈ။ ဢဵၼ်ႁႅင်းၶဝ်ယႂ်ႇမႃး ဢဵၼ်ႁႅင်းငိုၼ်းယႂ်ႇမႃးၼႆ မိူဝ်ႈလဵဝ်ၼႆႉ ၶဝ်ၶႂၢၵ်ႈဢႃႇၼႃႇၶဝ်ၵႂႃႇတိၵ်းတိၵ်းယဝ်ႉၶႃႈၼႃႇ။ ၶႂၢၵ်ႈဢႃႇၼႃႇၵႂႃႇတိၵ်းတိၵ်း ပေႃးၵႂႃႇလႆႈမိူင်းယၵ်ႉၶႅင်ႇထႅင်ႈ ပေႃးၼႆၸိုင် ထႅင်ႈဢိတ်းၼိုင်ႈမႃးၼႆ မွၵ်ႈၶူဝ်းၶဵဝ်ၸိူဝ်းၼႆႉၼႆ မွၵ်ႈၸုမ်းဢဵၼ်ႁႅင်းဢွၼ်ႇ လဵၵ်ႉလဵၵ်ႉလွၵ်ႉလွၵ်ႉၸိူဝ်းၼႆႉ ဝႃႉတေဢမ်ႇဝႆႉၵႃႈၶၼ်ၶႃႈၼေႃႈ။ ယဝ်ႉၵေႃႈ ဢၼ်ဝႃႉၵႂႃႇၼႆႉၼႆ ၶၢမ်ႇယွမ်းသုမ်းဢသၢၵ်ႈသၢႆၸႂ် ၶၢမ်ႇယွမ်းသုမ်းၵူၼ်းသိုၵ်း ႁႂ်ႈၵႂႃႇပဵၼ်ၶွၼ်ႉတဝ်ႈမၢၼ်ႈၼႆ ၶဝ်ၵေႃႈလႆႈၽွၼ်းလီၶႃႈၼႃႇ။ ယဝ်ႉလီဢမ်ႇလီၼႆ ထႅင်ႈဢိတ်းမႃး ပေႃးဝႃႉဢဵၼ်ႁႅင်းယႂ်ႇၶိုၼ်ႈယႂ်ႇၶိုၼ်ႈၼႆ ၸၢင်ႈၶူၼ်ႉလူမ်ႉမၢၼ်ႈႁေၵေႃႈ မၼ်းၸၢင်ႈဢဝ်မိူင်းမၢၼ်ႈယိုတ်းပဵၼ်ၶွင်မၼ်းၵေႃႈလႆႈၶႃႈ ဝႃႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ဢၼ်တီႈၶႃႁဵတ်းၵေႃႉၵၼ်ယူႇၼႆႉ ဝႃႉၼႆႉ မၼ်းၶႂ်ႈႁဵတ်းၵေႃႉမၢၼ်ႈၼႃႇၼႄႇ ၼႆၵေႃႈဢမ်ႇၸႂ်ႈ၊ ၼႂ်းၸႂ်လိုၵ်ႉလိုၵ်ႉမၼ်းၼႆႉ မၼ်းၵေႃႈၶႂ်ႈလႆႈမိူင်းၶႃႈၼေႃႈ။ မိူဝ်ႈမၼ်းၶႂ်ႈလႆႈမိူင်းတႆးပွတ်းဢွၵ်ႇၶူင်း ယွမ်းၵႃႈၶႂ်ႈလႆႈပႃးတၢင်းတူၵ်းၶူင်းၶႃႈၼေႃႈ။ ပေႃးလႆႈတၢင်းတူၵ်းၶူင်း ယွမ်းၵႃႈမၼ်းၶႂ်ႈဢုပ်ႉပိူင်ႇမိူင်းမၢၼ်ႈပွတ်းပိုၼ်ႉႁႂ်ႈၼႆ လေႃးၽၵူၼ်းႁဝ်းၼႆႉ မၼ်းၵေႃႈယၢမ်ႈတိုၵ်းၶႃႈၼေႃႈ။ မိူဝ်ႈလဵဝ်ၼႆႉ မၢၼ်ႈၵေႃႈတိုၵ်ႉပၼ်ၼႃႈလီမၼ်းယူႇ၊ မၢၼ်ႈၵေႃႈတိုၵ်ႉတူဝ်ၸႂ်ႉၵၢၼ်ၸႂ်ႉငၢၼ်းမၼ်းယူႇ တႃႇတေတိုၵ်းၶိုၼ်းၵၼ် ဢဝ်သိုၵ်းၸုမ်းလႄႈၸုမ်းမၢင်ႁူဝ်ၵၼ်ၼႆ မၢၼ်ႈၼႆႉ မၼ်းၸႂ်ႉပရိယႄႇတူဝ်ၼႆႉမႃး တလွတ်ႇၶၢဝ်းတၢင်း 70 ပီၶႃႈၼေႃႈ။ ၵမ်းမႃး ၸုမ်းယၢင်းၽိူၵ်ႇၼင်ႇၵၼ်ၵေႃႈ မႅၼ်ႈၵၼ်ဝႃႈ တိုၵ်းၵၼ်ဝႃႈၼႆ ၸုမ်း KNU လႄႈ DKBA ယၢင်းပုတ်ႉထလႄႈ ယၢင်းၶရိတ်ႉယၢၼ်ႇ မႅၼ်ႈၵၼ် မၢၼ်ႈၵေႃႈမႃးပၼ်ႁႅင်းယၢင်းပုတ်ႉထ ပၼ်ၵွင်ႈၵၢင်ႇလၢၵ်ႈၼၢၵ်ႈ တိုၵ်း KNU ႁႂ်ႈၼႆ မၼ်းၵေႃႈပဵၼ်ဢၼ်ၼႃႇ မိူဝ်ႈပူၼ်ႉမႃး ပီ 2019 2020 ၼႆႉၵေႃႈ ပၼ်ႁႅင်း SSPP မႃးတိုၵ်း RCSS ႁႂ်ႈၼႆ ဢဝ်ႁူဝ်ႁဝ်းၶႃႈလေႃႇၵၼ်ၶႃႈၼႃႇ။ ၵူၺ်းၵႃႈဝႃႉ ပိူၼ်ႈမီးၸုမ်းလဵဝ်ၵူၺ်း၊ ၼႂ်းၸုမ်းလဵဝ်ၼၼ်ႉ ၵူၺ်းၵႃႈၶဝ်သမ်ႉမီးဝႆႉၸဵတ်းၸုမ်းပွတ်းႁွင်ႇ FPNCC ၼႆႉ ၼင်ႇႁိုဝ် FPNCC ပေႃးတေတႅၵ်ႇၶွၼ်ႈၵႂႃႇထႅင်ႈၼႆ မၢၼ်ႈၼႆႉတေယုၵ်ႉဢဝ်ဝႃႉ UWSA ၼႆႉ ၵႂႃႇတိုၵ်းယၵ်ႉၶႅင်ႇ AA ၼႆႉ ပေႃးဝႃႈ ဝႃႉသမ်ႉႁၼ်ပုၼ်ႈသုၼ်ႇတူဝ် ႁၼ်ငိုၼ်းတွင်းပဵၼ်ယႂ်ႇ ပေႃးၼႆၸိုင် ဝႃႉၵေႃႈတေဢဝ်ဢဵၼ်ႁႅင်းၵူၼ်းမၼ်းႁေ ၶဝ်ႈၵႂႃႇၼႂ်းမိူင်းယၵ်ႉၶႅင်ႇ ၵႂႃႇတိုၵ်းသိုၵ်းယၵ်ႉၶႅင်ႇ သိုၵ်းၶျၢင်းႁႂ်ႈၼႆၵႂႃႇ မၼ်းၵေႃႈလႆႈၽွၼ်းလီၶႃႈၼေႃႈ။ ၵူၺ်းၵႃႈ ၽူႈၶဵၼ်မၼ်းတေၽိူမ်ႉမႃးထႅင်ႈၵေႃႉၼိုင်ႈ ၼၼ်ႉၶႃႈၼႃႇ။ ၵူၺ်းၵႃႈ တၢင်းၼႃႈၼႆႉ ႁဝ်းၶႃႈၼႆႉ လၢတ်ႈၶႃႈလၢမ်းဢဝ်ၵူၺ်း၊ ဢၼ်တေပဵၼ်မႃးတႄႉတႄႉမၼ်းၼႆႉ ႁဝ်းလူဝ်ႇလႆႈပႂ်ႉတူၺ်းၼၼ်ႉၶႃႈၼေႃႈ။ ပဵၼ်မႃးၸိူင်ႉႁိုဝ်ၼႆ ႁဝ်းၶႃႈလူဝ်ႇလႆႈတိတ်းတၢမ်းပႂ်ႉတူၺ်း။ SSPP ႁဝ်းၶႃႈတႄႉၵေႃႈ တိုၵ်ႉႁႃၼွၼ်း ပႆႇႁူႉႁၢင်ႈႁူႉတူဝ် တိုၵ်ႉႁႃၼွၼ်းလပ်းယူႇၶႃႈၼေႃႈ။ ပိူၼ်ႈၶၢမ်ႈႁူဝ်ႁဝ်းၵႂႃႇယဝ်ႉ ထႅင်ႈဢိတ်း မိူင်းတႆးပွတ်းႁွင်ႇၼႆႉ မိူၼ်ၸိူင်ႉၼင်ႇ မိူင်းသႅၼ်ဝီၸိူဝ်းၼႆႉ ပေႃးတၼ်းမိူင်းၶႄႇၼႆၶႃႈလူး မိူဝ်ႈလဵဝ်ၼႆႉၶႃႈၼႃႇ။ မိူင်းသႅၼ်ဝီၼႆႉ ပေႃးတၼ်းမိူင်းၶႄႇယဝ်ႉ ပိူၼ်ႈဢဝ်ပၢႆႉလိၵ်ႈမၢၼ်ႈလိၵ်ႈတႆးလူင်းမူတ်းဢႃႉ။ ပိူၼ်ႈဢဝ်ပၢႆႉလိၵ်ႈၶႄႇၶိုၼ်းဢဝ်ၶႃႈၼႃႇ ၵွပ်ႈပိူဝ်ႈဝႃႈ ပဵၼ်ၶႄႇၵူဝ်းၵၢင်ႉမႃးဢုပ်ႉ။ ၶႄႇၵူဝ်းၵၢင်ႉၼၼ်ႉ မၼ်းႁၢႆႉ မၼ်းမိူၵ်ႈၶႃႈၼႃႇ။ ပေႃႉပၼ်ၵူၼ်းၼႆႉတႄႉ ယဵဝ်ႈပေႃးလၼ်ႇ ၶီႈပေႃးလၼ်ႇၶႃႈၼေႃႈ။ ဢၼ်ၼႆႉ ၶဝ်လႆႈဢမူၺ်ႇထုင်းၸၢမ်ႇၵႃႈလႂ်မႃးၼႆၶႃႈၼေႃႈ။ ဢၼ်တီႈၶဝ်ပေႃႉၵူၼ်း ပေႃႉပေႃႉတေႃႇပေႃးတၢႆၼႆႉ ၶဝ်လႆႈဢမူၺ်ႇထုင်းၸၢမ်ႇ တီႈၶႄႇၽိူၵ်ႇမႃးၼႆၶႃႈ ပီႈၼွင်ႉႁဝ်းၶဝ်။ ၶႄႇၽိူၵ်ႇၼႆႉ မိူဝ်ႈၶဝ်ၵၢၼ်ႉၶႄႇလႅင်ၶဝ်ႈမႃးၼႂ်းမိူင်းတႆးၼႆႉ မႃးၺွပ်းၵူၼ်းဝၢၼ်ႈၵူၼ်းသူၼ်ႁဝ်း ဢမ်ႇဝႃႈၽူႈယိင်းၼၢင်းသၢဝ် ဢမ်ႇဝႃႈၵူၼ်းၸၢႆးၶႃႈၼေႃႈ။ ပေႃးပဵၼ်ၽူႈယိင်းၼၢင်းသၢဝ်ၵေႃႈ ၺွပ်းၵၼ်ႉၸၼ်လူလၢႆယဝ်ႉ ထုပ်ႉထႅင်ႈပေႃႉထႅင်ႈႁႅမ်ထႅင်ႈ မၢင်ပွၵ်ႈၵေႃႈဢဝ်တၢႆၶႃႈၼေႃႈ။ ပေႃးပဵၼ်ၵူၼ်းၸၢႆးၵေႃႈ ထုပ်ႉထုပ်ႉၶျွမ်းၶျွမ်း တေႃႇပေႃးတၢႆၼႆၼႆႉ။ ဢၼ်ၼႆႉ ၶႄႇၽိူၵ်ႇၶဝ်မႃးမိူၵ်ႈၼိူဝ်မိူင်းတႆးႁဝ်း။ ၵမ်းၼႆႉ ၸဝ်ႈၾႃႉတႆးႁဝ်းၵေႃႈ ဢမ်ႇမီးဢဵၼ်ႁႅင်းသိုၵ်း တႃႇတေၶေႉၶဵင်ႇဢဵၼ်ႁႅင်းသိုၵ်းၶႄႇၽိူၵ်ႇၼႆ ၸင်ႇၵွႆႈတုၵ်းယွၼ်းၵႂႃႇတၢင်းမိူင်းမၢၼ်ႈၶႃႈၼေႃႈ။ ႁႂ်ႈမၢၼ်ႈၼႆႉ ဢဝ်သိုၵ်းၶဝ်ႈမႃးၼႂ်းမိူင်းတႆး မႃးၸွႆႈလိုပ်ႈတိုၵ်းၶႄႇၽိူၵ်ႇၼႆ။ မၢၼ်ႈၼႆႉၵေႃႈ ဢဝ်ဢူဝ်းၵၢတ်ႇတိုဝ်ႉတၢင်းလီတူဝ်ၼႆႉသေ မၢၼ်ႈၶဝ်ၼႆႉ ၶွတ်ႇၽွတ်ႈဢဵၼ်ႁႅင်းသိုၵ်း ၶိုၼ်ႈမႃးမီးဝႆႉၼမ်ၼႃႇၶႃႈၼေႃႈ။ တႆးႁဝ်း ၸဝ်ႈၾႃႉႁဝ်းၵေႃႈ ပႆႇႁူမ်ႈပဵၼ်ဢၼ်လဵဝ်ၵၼ်လႆႈ။ တႃႇတေတိုၵ်းၶႄႇၽိူၵ်ႇဢွၵ်ႇမိူင်းၸဝ်ႈၵဝ်ႇႁဝ်းၵေႃႈ ဢမ်ႇပဵၼ်လႆႈ ဢမ်ႇမီးႁႅင်း လႆႈၵႂႃႇႁွင်ႉမၢၼ်ႈမႃး။ ၵမ်းၼႆႉ ၽိူဝ်ႇဝႃႈမၢၼ်ႈၶိုၼ်ႈမႃးတိုၵ်းၶႄႇၽိူၵ်ႇ လိုပ်ႈဢွၵ်ႇမိူင်းၵႂႃႇယဝ်ႉၼႆ ၶႄႇၽိူၵ်ႇၼႆႉ ယွၼ်ႉပိူဝ်ႈဝႃႈ မၼ်းယၢမ်ႈၼႃႇၼႄႇ မၢၼ်ႈၼႆႉၵျႃႉၼႃႇၼႄႇ ၵၢၼ်မၢၼ်ႈၼႆႉ ပၢႆႈဢွၵ်ႇမိူင်းၵႂႃႇၼႆၼႆၵေႃႈ ဢမ်ႇၸႂ်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမေႇရိၵၢၼ်ႇၶႃႈၼေႃႈ မႃးၸွႆႈထႅမ်ၶဝ်ႁေလႄႈ ႁႂ်ႈၶဝ်ၵႂႃႇယူႇၵုၼ်ထႆႇဝၢၼ်ႇၶႃႈၼေႃႈ၊ ၶဝ်ၵေႃႈပွၵ်ႈၵႂႃႇယူႇၵုၼ်ထႆႇဝၢၼ်ႇၽွင်ႈ။ ဢၼ်ၵိုတ်းယူႇၸိူဝ်းၼႆႉၵေႃႈ မႃးႁဵတ်းပဵၼ်သိုၵ်းၵူဝ်းၵၢင်ႉ ႁဝ်းၵေႃႈပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း။ ႁၼ်ၸဝ်ႈၽြႃးၵေႃႈပေႃႉ ၸဝ်ႈၽြႃးၶေႃးႁၵ်းၶႃႈၼေႃႈ။ ပေႃးပဵၼ်ၸဝ်ႈၽြႃးမႆႈ ဢဝ်ၽႃႉၽႃႇၵေႃႈႁူဝ်လူင်းပဵၼ်သွင်ၽၢၵ်ႇၵႂႃႇၶႃႈၼေႃႈ။ ႁၼ်ၸဝ်ႈမႄႈၵွၼ်းဢိၼ်း ဢဝ်ၽႃႉၽႃႇၵေႃႈႁူဝ်လူင်းပဵၼ်သွင်ၽၢၵ်ႇၼႃႇ။ ဢၼ်ၼႆႉပဵၼ်တၢင်းမိူၵ်ႈၶွင်သိုၵ်းၶွမ်ႇမိဝ်ႇၼိတ်ႉ ၵူဝ်းၵၢင်ႉၶႃႈၼေႃႈ။ ၶွမ်ႇမိဝ်ႇၼိတ်ႉၼႆႉ ဢမ်ႇမီးၽြႃး ဢမ်ႇမီးတြႃး ဢမ်ႇမီးသင်ႇၶႃႇ ဢမ်ႇမီးသြႃႇသမႃး ဢမ်ႇမီးၶူးသွၼ်။ မိူဝ်ႈပၢၼ်ၶွမ်ႇမိဝ်ႇၼိတ်ႉ မၢဝ်ႇသီႇတုင်းၼႆႉ ဢၼ်ပဵၼ်ၶူးသွၼ်ဝႃႈ သြႃႇ ၶူးဝႃးဢႃႇၸၢၼ်ဝႃႈ ၶုၼ်ၸဝ်ႈၶုၼ်ၸၢင်းၸိူဝ်းၼႆႉ ၺွပ်းထၢၵ်ႈ ပေႃးဝႃႈဢမ်ႇမႅၼ်ႈၸႂ်မၼ်းၼႃႇ မၢဝ်ႇသီႇတုင်းၼႆႉ ၶႃႈတၢႆပႅတ်ႈၼႃႇ။ ဢၼ်ပဵၼ်ၽူႈမီးပိင်ႇၺႃႇတင်းၼမ်တင်းလၢႆၼႆႉ ဢၼ်ၶဝ်ၶႃႈတၢႆပႅတ်ႈၼႆႉ ၼမ်ၼႃႇၶႃႈဝႃႈ။ ၶဝ်ပတိဝတ်ႉဝတ်ႉထၼထမ်းဢၼ်ၼၼ်ႉၼႃႇ မိူၼ်ၸိူင်ႉၼင်ႇ ၶမဵၼ်လႅင်ၸိူဝ်းၼႆႉ ၶူးသွၼ်ဝႃႈ ၶုၼ်ၸဝ်ႈဝႃႈၼႆ ၸိူဝ်းၼႆႉ ၽူႈမီးပိင်ႇၺႃႇၼႆႉ ၶဝ်ၶႃႈတၢႆပႅတ်ႈပဵၼ် 2 လၢၼ်ႉပၢႆၼႆၶႃႈၼႃႇ။ ဢၼ်ၼႆႉ ၶွမ်ႇမိဝ်ႇၼိတ်ႉၼႆႉ ၸိုဝ်ႈသဵင်မၼ်း လိုဝ်းလင်မၼ်းႁိူင်းၼႃႇ မၼ်းမိူၵ်ႈလိူင်ႇၼႃႇ ဢႃႇလႃႇၵႂႃႇတၢင်းလႂ်ၵေႃႈ ပိူၼ်ႈၵူဝ်ပႅတ်ႈဢႃႈ။ မိူဝ်ႈဝၼ်းၼၼ်ႉ မိူဝ်ႈပၢၼ်ၼၼ်ႉ ဝႃႉၶွမ်ႇမိဝ်ႇၼိတ်ႉ လူင်းမႃးတၢင်းပၢင်လူင်သၼဵၼ်းဝႃႈ လူင်းမႃးတၢင်းလၢႆးၶႃႈ မိူင်းၵိုင် မႃးၽႅဝ်တၢင်းလၢင်းၶိူဝ်းဝႃႈၼႆ မႃးပေႉၵိၼ်ၵူၼ်းမိူင်းတႆးႁဝ်း။ မိူဝ်ႈပၢၼ်ၼၼ်ႉ ၽႂ်ႁွင်ႉလူင်းမႃးၼႆ ပဵၼ်ၸဝ်ႈသိူဝ်ထႅၼ်ႈၼႆႉ ၵေႃႉႁွင်ႉလူင်းမႃးၶႃႈၼေႃႈ။ ၸုမ်းၸဝ်ႈသိူဝ်ထႅၼ်ႈၼႆႉ တႅၵ်ႇဢွၵ်ႇၸဝ်ႈၼွႆႉၶျေႃးယၼ်ႇတႃႉၵႂႃႇ တိုၵ်းၸဝ်ႈၼွႆႉၶျေႃးယၼ်ႇတႃႉ တိုၵ်းၸဝ်ႈၵွၼ်းၸိူင်းၶဝ်ပေႉလႄႈ ၶိုၼ်းၵႂႃႇယွမ်းႁဵတ်းတပႄးဝႃႉ ၶိုၼ်းၵႂႃႇယွမ်းႁဵတ်းတပႄးဝႃႉ ၶွမ်ႇမိဝ်ႇၼိတ်ႉႁေ ၶဝ်ၵေႃႈပဵၼ်ၶွမ်ႇမိဝ်ႇၼိတ်ႉႁေ လူင်းမႃးၼၼ်ႉၼႃႇ ၵေႃႈမႆႈ မႃးတိုၵ်းၸဝ်ႈၵွၼ်းၸိူင်း ပေႉၵိၼ်မုၼ်ၸဝ်ႈ မုၼ်ၸဝ်ႈၼင်ႈၵျွင်းၼႆႉ ဢဝ်ပၢတ်ႇၶေႃးမၼ်းပႅတ်ႈယဝ်ႉၵေႃႈ ဢဝ်ၵေႃႈႁူင်တမ်းဝႆႉၼိူဝ်ၵၢင်ၵျွင်း တႃႇဢဝ်တမ်းဝႆႉၼိူဝ်သၢင်ႇၵၢၼ်းၼႆႉ ႁွင်ႉတၵႃႇၶိုၼ်ႈမႃးတူၺ်းဝႃႈ တွႆႇႁွၵ်ႈတူၵ်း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 ၼႆႉ မႃးလႄႈ ပေႃးသူၶႂ်ႈမုၼ်ၸဝ်ႈသူၵေႃႈ ႁဝ်းပၢတ်ႇၶေႃးပႅတ်ႈယဝ်ႉဝႃႈၼႆၶႃႈဝႃႈၼႃႇ။ တၢင်းပၢင်လူင်ၼႆႉ ၼႆႉမီးမႄႈထဝ်ႈၵေႃႉဢၼ်တီႈၶိုတ်းမိူဝ်ႈပၢၼ်ၼၼ်ႉၼႆႉ ၶႆႈၼႄၶႃႈယူႇ။ မႄႈထဝ်ႈၼၼ်ႉၵေႃႈ တိုၵ်ႉမီးဢႃႇယုဢသၢၵ်ႈသၢႆၸႂ်ယူႇ တၢင်းလင်ႁူင်းယႃသၼ်သၢႆးၼႆႉၶႃႈၼႃႇ။ ၼႆၶႃႈ တၢင်းမိူၵ်ႈတၢင်းလိူင်ႇၶွင်ၶွမ်ႇမိဝ်ႇၼိတ်ႉၶႃႈၼေႃႈ။ မိူင်းထႆးၼႆႉၵေႃႈ ၶွမ်ႇမိဝ်ႇၼိတ်ႉၼႆႉၵေႃႈ ၽေးၽိူဝ်းလၢမ်းမႃး ၼမ်မႃး ၼမ်မႃး။ ၸဝ်ႈၶုၼ်ႁေႃၶမ်းပႃးထိၶဝ်ၼႆႉၵေႃႈ ၵႂႃႇႁွင်ႉဢမေႇရိၵၢၼ်ႇမႃးၸွႆႈၶႃႈၼေႃႈ။ ယဝ်ႉၵေႃႈ လိုပ်ႈတိုၵ်းၶိုၼ်းၶွမ်ႇမိဝ်ႇၼိတ်ႉၶႃႈၼေႃႈ၊ တေႃႇထိုင်ၶွမ်ႇမိဝ်ႇၼိတ်ႉ ပေႃးယွမ်းၵၢၼ်ႉႁေ ဢွၵ်ႇၸၢၵ်ႇမိူင်းထႆးၵႂႃႇၶႃႈၼေႃႈ။ မႃးသေႃႇမႃးသူၼ်း ဢၼ်ပဵၼ်ဝၢၼ်ႈႁူင်းႁဵၼ်းၶဝ် ၶူးသွၼ်ၶဝ်ၸိူဝ်းၼႆႉ ႁႂ်ႈၶဝ်ယူႇၵွင်ႈၵၢင်ႇလင်ၼႃႈ ယူႇၼႂ်းထိူၼ်ႇၼႆႉ ႁဵတ်းပဵၼ်သိုၵ်းၶွမ်ႇမိဝ်ႇၼိတ်ႉ ၶိုၼ်းလုၵ်ႉၽိုၼ်ႉ ဢၼ်ပဵၼ်ဢၸူဝ်းယႃႉလူင်ပွင်ၸိုင်ႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၶွမ်ႇမိဝ်ႇၼိတ်ႉၼႆႉ မၼ်းႁၢႆႉၼႃႇ မၼ်းမိူၵ်ႈၼႃႇၶႃႈၼေႃႈ။ ဢၼ်ၼႆႉၼႆ ၶၢဝ်ႇငၢဝ်းမၼ်းတႄႉၵေႃႈ ဢွၵ်ႇမႃးၸိူင်ႉၼႆယဝ်ႉၶႃႈၼႃႇ။ ဢၼ်ပဵၼ်ဝႃႉလႄႈတင်းမၢၼ်ႈၼႆႉ တေႁူမ်ႈႁွမ်းၵၼ်ၼႆ တိုၵ်းၸႅတ်ႈၶႅင်ႇ ဢၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ပဵၼ်မႃး ပဵၼ်မႃးၼႆ ႁဝ်းၶႃႈတႄႉ တေလႆႈပႂ်ႉတူၺ်းထႅင်ႈၵမ်းၼိုင်ႈၶႃႈၼႃႇ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ဢမေႇရိၵႃႇၼႆႉ ဝိၼ်ၵႂႃႇတီႈမိူင်းၶႄႇၶႃႈၼေႃႈ၊ ၵႂႃႇထူပ်းသီႇၸိၼ်ႈၽိင်ၶႃႈၼေႃႈ။ ဢၼ်ပဵၼ် တူဝ်ႇၼႄႇထရမ်ႉ တေၵႂႃႇဢုပ်ႇဢူဝ်းလွင်ႈပၢင်တိုၵ်းၶွင်ဢီႇရၢၼ်ႇ လႄႈတင်းဢမေႇရိၵႃႇ ၸိူဝ်းၼႆႉၶႃႈၼေႃႈ။ ၼင်ႇႁိုဝ်ဢီႇရၢၼ်ႇၶဝ် ပေႃးတေယွမ်းတေႃႇဢမေႇရိၵႃႇၼႆ ႁႂ်ႈၶႄႇၼႆႉ ပဵၼ်ၵူၼ်းၸွႆႈၶဝ် လၢတ်ႈပၼ်ၼႂ်းၵႄႈၼႂ်းၵၢင်မၼ်းၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ လိူတ်ႈယဝ်ႉၶႃႈၼေႃႈ။ ၶႃႈၵေႃႈ တေယွၼ်းၶိုၼ်းတူၺ်းၵွၼ်ႇ ပေႃးဝႃႈမီးၶၢဝ်းယၢမ်းၼႆ ႁဝ်းၶႃႈပီႈၼွင်ႉ ၵွႆႈမႃးတွင်ႈတၵ်ႉၵၼ်ထႅင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼၼ်ႉၶႃႈ။ မႂ်ႇသုင်ၶႃႈ။ ႁႂ်ႈၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၵၼ်ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။